သိုၵ်းတဢၢင်း TNLA ၶဝ်ႈယိုတ်းလုမ်းၵပ်းသၢၼ်ၶၢင် KIO ဢၼ်မီးတီႈဝဵင်းၵုတ်ႉၶၢႆ။ ဝၼ်းတီႈ 7 3 လိူၼ် ပီ 2025 ယၢမ်းဝၢႆးဝၼ်း သိုၵ်းတဢၢင်း TNLA ၶဝ်ႈလုမ်းၵပ်းသၢၼ် ၸုမ်းသိုၵ်းၶၢင် KIO ဢၼ်မီးတီႈဝဵင်းၵုတ်ႉၶၢႆ ၸိုင်ႈတႆးပွတ်းႁွင်ႇ လိုပ်ႈသိုၵ်းၶၢင်ဢွၵ်ႇလုမ်း တီႉသိုၵ်းၶၢင်ၵႂႃႇၽွင်ႈဝႃႈၼႆ။ မိူဝ်ႈဝႃး ယၢမ်းဝၢႆးဝၼ်း မွၵ်ႈ 5 မူင်းၼႆႉ သိုၵ်းတဢၢင်း ဢဵၼ်ႁႅင်းမွၵ်ႈ 100 ႁွတ်ႈထိုင်လုမ်းၵပ်းသၢၼ် KIO တီႈဝဵင်းၵုတ်ႉၶၢႆသေ ဢုပ်ႇလၢတ်ႈထဵင်မေႃးၵၼ်ႁႅင်းၼႆ ၵူၼ်းဝဵင်းၵုတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈလုမ်းၵပ်းသၢၼ်ၼၼ်ႉ မီးသိုၵ်းၶၢင်ပႂ်ႉဝႆႉဢိတ်းၼိုင်ႈၵူၺ်း။ သိုၵ်းတဢၢင်းမႃးထိုင်ယဝ်ႉ လိုပ်ႈၶဝ်ၶိုၼ်ႈလူတ်ႉၵႃး၊ သိုၵ်းၶၢင်သမ်ႉဢမ်ႇၶိုၼ်ႈသေ ထဵင်မေႃးၽိတ်းၵၼ် ပေႃႉထုပ်ႉတွႆႇၵၼ်။ ၵူၼ်းၶဝ်ၼမ်လူး သိုၵ်းၶၢင်ပႂ်ႉလုမ်း မီးမွၵ်ႈ 20 ၵေႃႉၼႆႉၵူၺ်းလႄႈ ၶဝ်လၢၵ်ႈလိၵ်ႈသိုၵ်းၶၢင်ၶိုၼ်ႈၵႃးသေ ဢွၵ်ႇၵႂႃႇဢေႃႈ။ ၽႃႈၽႅၼ်ႇၶူဝ်းၸႂ်ႉတိုဝ်းလႄႈ ၽိုၼ်လိၵ်ႈၽိုၼ်လၢႆးသိုၵ်းၶၢင် တီႈလုမ်းၵပ်းသၢၼ်ၼၼ်ႉၵေႃႈ သိုၵ်းတဢၢင်းယိုတ်းဢဝ်ၵႂႃႇပႃးမူတ်းဝႃႈၼႆ။ လွင်ႈၼႆႉ ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇသိုၵ်းၶၢင်လႄႈ သိုၵ်းတဢၢင်းၵေႃႈ ဢမ်ႇလႆႈလႄႈ ဢမ်ႇလႆႈႁူႉႁူဝ်ယွႆႈတႅတ်ႈတေႃး။ တီႈဝဵင်းၵုတ်ႉၶၢႆၼႆႉ မီးသိုၵ်းၶၢင် KIO၊ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA ၸိူဝ်းၼႆႉ တူၵ်းၼိုင်ယူႇသဝ်းဝႆႉ ၵႆႉမီးပၼ်ႁႃၽိတ်းမေႃးၵၼ်ဝႆႉဝႃႈၼႆ။ ၸၢတ်ႈၸိုင်ႈယူးရူပ်ႉ ပိုၼ်ၽၢဝ်ႇ တေၵမ်ႉၸွႆႈၵူၼ်းပၢႆႈၽေးမိူင်းမၢၼ်ႈ တၢင်ႇငိုၼ်းယူႇရူဝ်ႇ 65 လၢၼ်ႉပၢႆ။ ၸၢတ်ႈၸိုင်ႈယူးရူပ်ႉ ပိုၼ်ၽၢဝ်ႇ ၼႂ်းဝၼ်းတီႈ 3 3 လိူၼ် ပီ 2025 ၼၼ်ႉဝႃႈ တေၵမ်ႉၸွႆႈထႅမ်ၵူၼ်းပၢႆႈၽေးၼႂ်းမိူင်းမၢၼ်ႈ ဢိၵ်ႇပႃးၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တၢင်ႇငိုၼ်းယူႇရူဝ်ႇ 65 လၢၼ်ႉပၢႆဝႃႈၼႆ။ ၸိုင်ႈမိူင်းၸိူဝ်းႁူပ်ႉလွင်ႈၵပ်ႉၵိၼ် ၼႂ်းၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇလႄႈ ဢေးသျႃးပွတ်းၸၢၼ်း ပႃးၸဵမ်မိူင်းမၢၼ်ႈ တင်းမိူင်းပင်းၵလႃးတဵတ်ႉ ၸိူဝ်းၼႆႉ ႁူမ်ႈသဵင်ႈတေၸွႆႈထႅမ်ပၼ် တၢင်ႇငိုၼ်းယူႇရူဝ်ႇ 76 လၢၼ်ႉၼႆယဝ်ႉ။ ၼႂ်းၼၼ်ႉ ယူႇရူဝ်ႇ 32.3 လၢၼ်ႉ တေၸွႆႈထႅမ်ပၼ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တီႈမိူင်းပင်းၵလႃးတဵတ်ႉ၊ တႃႇ 33 လၢၼ်ႉသမ်ႉ တေၸွႆႈထႅမ်ပၼ်ၵူၼ်းၸိူဝ်းလႆႈတုမ်ႉတိူဝ်ႉ ယွၼ်ႉပၼ်ႁႃပတိၶၢတ်ႈၼႂ်းမိူင်းမၢၼ်ႈ ဢၼ်ၵိုတ်းလိူဝ်ထႅင်ႈ 10 လၢၼ်ႉပၢႆၼၼ်ႉသမ်ႉ တေၸွႆႈထႅမ်ပၼ် တႃႇႁၢင်ႈႁႅၼ်းႁႄႉၵင်ႈ ၽေးသၽႃႇဝလႄႈ ၵူၼ်းပၢႆႈၽေးၼႆ ၼႂ်းၽိုၼ်လိၵ်ႈလၢႆးငၢၼ်း ပႃးဝႆႉၼင်ႇၼႆ။ ငိုၼ်းဢၼ်တေၸွႆႈထႅမ်ပၼ် တီႈပၢင်သဝ်းၵူၼ်းပၢႆႈၽေးရူဝ်ႇႁိၼ်ႇၵျႃႇ ၼႂ်းမိူင်းပင်းၵလႃးတဵတ်ႉၼၼ်ႉ တေဢဝ်ၵႂႃႇၸႂ်ႉတိုဝ်း ၼႂ်းတွၼ်ႈတူၺ်းထိုင် လုမ်းလႃးပၢႆးယူႇလီ ပၢႆးပိင်ႇၺႃႇ ၶဝ်ႈၼမ်ႉတၢင်းၵိၼ်လႄႈ ဢၼ်မုင်းၵၢင်ႈ ၸိူဝ်းၼႆႉၼႆယဝ်ႉ။ တွၼ်ႈတႃႇမိူင်းမၢၼ်ႈသမ်ႉ ပိူင်လူင်တေဢဝ်ဝႆႉၸႂ်ႉတိုဝ်း တွၼ်ႈတႃႇၶဝ်ႈၼမ်ႉၶိုၵ်ႉၶၵ်ႉ ၶိူင်ႈၶွင်တႃႇၸႂ်ႉတိုဝ်း တီႈဢွင်ႈၵူၼ်းပၢႆႈၽေးသိုၵ်းယူႇသဝ်း ၼမ်ႉသႅၼ်ႈသႂ်လႄႈ ထၢင်ႇၽၢႆ ၸိူဝ်းၼႆႉဝႃႈၼႆ။ လိူဝ်သေၼၼ်ႉ တေဢဝ်ၵႂႃႇၸႂ်ႉတိုဝ်း ၼႂ်းတွၼ်ႈပၢႆးယူႇလီ ပၢႆးပိင်ႇၺႃႇ ၸွႆႈထႅမ်ပႃးၵူၼ်းၸိူဝ်းမၢတ်ႇၸဵပ်း ယွၼ်ႉမၢၵ်ႇမႅင်းၽင်လိၼ်လႄႈ ပၼ်တၢင်းႁူႉ လွင်ႈႁၢင်ႈႁႅၼ်း တႃႇတေႁႄႉၵင်ႈၽေးသၽႃႇဝၸိူဝ်းၼႆႉ သိုဝ်ႇၶၢဝ်ႇ RFA ဢွၵ်ႇၼႄဝႆႉၼင်ႇၼႆ။